ၶႂ်ႈႁဵတ်းၼမ်ႉသႅၼ်ႈသႂ်ဢွၵ်ႇၶၢႆ သၢၵ်ႈသႃႇငိုၼ်း 800,000 လိူၼ်ၼႆႉ ဢမ်ႇၸႂ်ႈႁင်းၶႃႈၵေႃႈၶႃႈ တိုၼ်ႇတဵၼ်ႈ။ ၼႂ်းလိူၼ်ထီႉ 6 တင်းလိူၼ် မႃးသိုဝ်ႉပၼ်ပီႈၼွင်ႉသီႇပေႃႉ ဝၢၼ်ႈလီ။ ၸၢၵ်ႈဢၼ်ၼႆႉ ၸႅတ်ႈဢွၵ်ႇလႆႈၼမ်ႉရႄႈ ဢမ်ႇၼၼ် ၼမ်ႉဢၼ်မီးထၢတ်ႈ။ ၼႂ်းတူဝ်ၶိင်းၵူၼ်းႁဝ်း လူဝ်ႇၼမ်ႉ 70%။ သင်ဝႃႈႁဝ်းၶႃႈဢမ်ႇၵိၼ်ၼမ်ႉႁႂ်ႈပဵင်းပေႃးၼႂ်း 1 ဝၼ်း တေတိူဝ်ႉၶိူၵ်ႈပၢႆးယူႇလီ သႃႇၼိူဝ်ႉသႃႇၼင်ႁဝ်းၵေႃႈတေႁႅင်ႈ။ ၸၢၵ်ႈဢၶႃႇမေႇ ၸႅတ်ႈပၼ်ၼမ်ႉၵဝ်ႈၸၼ်ႉ ပႅၵ်ႉတီးရီးယႃးဢၼ်ၸၢင်ႈပႃးမႃးၸွမ်းၼမ်ႉ တူဝ်ယႂ်ႇလိူဝ်သေၼမ်ႉႁူးဢၶႃႇမေႇ။ ၼမ်ႉဢၼ်ဢွၵ်ႇမႃးတီႈၸၢၵ်ႈဢၶႃႇမေႇ တေသေးတႄႉတႄႉ ၸိုမ်းၶဝ်ႈတီႈၼႂ်းသႃႇၼိူဝ်ႉၼင်ႁဝ်းငၢႆႈ။ တွၼ်ႈတႃႇၵူၼ်းမီးတၢင်းပဵၼ် ဢမ်ႇၼၼ် ၵူၼ်းဢွၵ်ႇဢဵၼ်ႁႅင်းၶဝ်ၼႆ မေႃယႃတေႁႂ်ႈၼႄႉၼမ်းၵိၼ်ၼမ်ႉရႄႈ။ တႃႇၼမ်ႉသႅၼ်ႈသႂ်ၸၢၵ်ႈၼမ်ႉရႄႈ တမ်းၸႂ်လႆႈၶိူင်ႈၼမ်ႉဢၶႃႇမေႇၶႃႈ။ မႃးသိုဝ်ႉပၼ်ပီႈၼွင်ႉသီႇပေႃႉ ဝၢၼ်ႈလီၶႃႈဢေႃႈ။ တွၼ်ႈတႃႇတေမိူဝ်းပိုတ်ႇႁဵတ်းၸၢၵ်ႈၸႅတ်ႈၼမ်ႉသႅၼ်ႈသႂ် ၶၢႆၼမ်ႉသႅၼ်ႈသႂ်တီႈသီႇပေႃႉ ဝၢၼ်ႈလီၶႃႈ။ မိူဝ်ႈၼႆႉလႆႈပဵၼ်ပရူဝ်ႇမူဝ်းသျိၼ်းၼႆႉ တူၵ်းငိုၼ်းမိူင်းမၢၼ်ႈၼႆႉ 140,000 ပၢႆၵူၺ်းၶႃႈ။ ဢဝ်တႄႉတႄႉမၼ်းၼႆႉ ၶၼ်ပုင်ႇမၢၼ်ႇမၼ်းၶႃႈၼေႃႈ ၶၼ်ၽဵၼ်ႈၽဵၼ်ႈမၼ်းၼႆႉ တေပဵၼ်ယူႇ 25,900 ၵေႃႈတေတူၵ်းယူႇငိုၼ်းမိူင်းမၢၼ်ႈၼႆႉ 2,220,000 ပၢႆၶႃႈၼႃႇ 2,220,000 ပၢႆ။ ၵူၺ်းၵႃႈ မိူဝ်ႈၼႆႉမီးပရူဝ်ႇမူဝ်းသျိၼ်းၼႆႉၵေႃႈ လႆႈၵႂႃႇ ဢႅင်ႇၼေႃႈ 1,400,000 ပၢႆဢိတ်းၼႆႉၶႃႈၼေႃႈ 1,400,000 ပၢႆမိုၼ်ႇၵူၺ်းၶႃႈဢေႃႈ။ သူၼ်ႇတူဝ်ၶႃႈၵေႃႈ မီးပဝ်ႉမၢႆမႃးတႄႇမိူဝ်ႈၶႃႈယူႇတီႈဝၢၼ်ႈၶႃႈ ၶႃႈၶႂ်ႈပိုတ်ႇတီႈႁဵတ်းဢွၵ်ႇၶၢႆၼမ်ႉသႅၼ်ႈသႂ်ၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၶႂ်ႈတႅမ်ႈလိၵ်ႈတႆးပႃး ၶႂ်ႈတသၢႆး ဢမ်ႇၸႂ်ႈၵေႃႈ ၼႅပ်ႇယၢင်ႇမၼ်းၼႆႉ ပေႃးႁၼ်ယဝ်ႉၵေႃႈ ႁႂ်ႈမၼ်းၵတ်းယဵၼ်ၸႂ် ႁႂ်ႈၵေႃႈ ပေႃးႁဝ်းၵိၼ်ယဝ်ႉ မၼ်းၵတ်းယဵၼ်ၸႂ် ႁၼ်တသိၵ်ႈၵေႃႈ သီၵေႃႈ ၵတ်းယဵၼ်ၸႂ်ၼႆ ၸိူင်ႉၼၼ်ၶႃႈၼႃႇ။ ယဝ်ႉထႅင်ႈလွင်ႈၼိုင်ႈၵေႃႈ သူၼ်ႇယႂ်ႇၶႃႈၼေႃႈ ၵမ်ႈၼမ်ၼႆႉ ပဵၼ်တႆးႁဝ်းၶႃႈ ႁဵတ်းဢွၵ်ႇ ဢၼ်ပဵၼ်ၸၢၵ်ႈၸႅတ်ႈၼမ်ႉသႅၼ်ႈသႂ် ႁဵတ်းၼမ်ႉသႅၼ်ႈသႂ်ၶၢႆယူႇသေတႃႉ မၢင်ဢၼ်ၼႆႉ ဢမ်ႇတႅမ်ႈလိၵ်ႈတႆး ၸိူင်ႉၶႃႈၼေႃႈ။ သူၼ်ႇတူဝ်ၶႃႈ ပဵၼ်ၵူၼ်းယွင်ႇတႆးၵေႃႉၶႃႈၼေႃႈ တႄႇဝႃႈ ၶႃႈတေႁဵတ်းၶၢႆ ယဝ်ႉၵေႃႈ ၶႃႈတေတႅမ်ႈလိၵ်ႈတႆးပႃးၼႆ ၵေႃႈမၼ်းၵေႃႈမီးယူႇၼႃႇ ဢၼ်တႅမ်ႈလိၵ်ႈတႆးၵေႃႈမီးတင်းၼမ် ၵေႃႈဢၼ်တႅမ်ႈလိၵ်ႈတႆးမၼ်းၵေႃႈမီးၼႃႇၼေႃႈ။ ၵေႃႈမၼ်းလႆႈ သူၼ်ႇတူဝ်ၶႃႈၵေႃႈ ၶႃႈၶႂ်ႈပဵၼ် ႁႂ်ႈလိၵ်ႈတႆးႁဝ်းလႆႈၸႂ်ႉတိုဝ်းၵႂႃႇ တီႈၼႂ်းၽုင်ၵူၼ်းၼမ် တီႈၼႂ်းမုၵ်ႉၵူၼ်းၼမ်ဢၼ်ၼိုင်ႈ။ ၼမ်ႉသႅၼ်ႈသႂ်ၼႆႉၶႃႈၼႃႇ ပွႆးဢိူဝ်ႈၼႆၵေႃႈၸႂ်ႉ ၶႅၵ်ႇလီပၢင်ၸႃႉၵေႃႈၸႂ်ႉ ၵႂႃႇလႄႇၵႂႃႇလၢဝ်းၵေႃႈၸႂ်ႉ ယဝ်ႉၵေႃႈ ပီႈၼွင်ႉၶႅၵ်ႇမႃးလႄႇတီႈႁိူၼ်းဢိူဝ်ႈၼႆၵေႃႈ ႁဝ်းၶႃႈၸႂ်ႉယူႇတႃႇသေႇ။ ၵူၺ်းၵႃႈၼႆ ႁဝ်းၶႃႈသမ်ႉၵႂႃႇသိုဝ်ႉတီႈပိူၼ်ႈ တီႈပေႃးႁဝ်းၶႃႈႁဵတ်းဢွၵ်ႇလႆႈ ၼမ်ႉသႅၼ်ႈသႂ်ၶၢႆႁင်းၵူၺ်းႁဝ်းၼႆႉ မၼ်းတေလီတႄႉတႄႉဝႃႈဝႃႈၶႃႈၼေႃႈ။ ၼမ်ႉရႄႈ ၼမ်ႉဢၶႃႇမေႇ ပၼ်ႁႅင်းလႆႈတီႈလၢၼ်ႉ ပီႈသႂ်လူႇ သီႇပေႃႉ ဝၢၼ်ႈလီၶႃႈ။ ၸူမ်းၸွမ်း ပီႈသႂ်လူႇ ဝၢၼ်ႈလီ သီႇပေႃႉ တႄႉတႄႉၶႃႈ။ သိုဝ်ႉမိူဝ်းဝၼ်းယဝ်ႉယဝ်ႉၶႃႈ။ ပၢႆႉပၢႆး။ ၶႃႈၶၢႆဝႆႉ ၶူဝ်းမဵဝ်းပွင်း 80 ပၢႆ ပဵၼ်ပရႅၼ်ႇ ၶုၼ်မေႃ သိတ်ႉထဝီႇ ၵေႇၶျဝၼ်ႇၼၼ်ႇ တမ်းၸႂ်လႆႈ ႁူဝ်ပၢၵ်ႇတဵမ်သေ သင်ႇသိုဝ်ႉမႃးလႆႈၶႃႈ။